မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းဝၢၼ်ႈၼမ်ႉဢုၼ်ႇ ဝၢၼ်ႈလွႆလူင် ၼႂ်းၸႄႈဝဵင်းယွင်ႁူၺ်ႈၼႆႉ ပၢင်တိုၵ်းတိုၵ်ႉသိုပ်ႇပဵၼ်ဢမ်ႇထၢတ်ႇလႄႈ ႁဵတ်းႁႂ်ႈၵူၼ်းပၢႆႈၽေး ပႆႇၸၢင်ႈပွၵ်ႈၶိုၼ်းႁိူၼ်း။ တႃႇလူတ်ႉၵႃးတၢင်ႇၵုၼ်ႇ တေၶၢမ်ႈလႆႈၽၵ်းတူၸၢင်ႉၽိူၵ်ႇ လႅၼ်လိၼ်မိူင်းတႆး မိူင်းၶႄႇ ဢၼ်မီးတီႈဝဵင်းမူႇၸေႊၼႆႉ လႆႈသိုဝ်ႉဝႂ်ၶဝ်ႈထႅဝ် တီႈႁွင်ႈၵၢၼ်ၾၢႆႇလိူမ်ႈလႆလႄႈ ၾၢႆႇၵႃႉၺႃးၼႃႉ ဢၼ်ယူႇတႂ်ႈသိုၵ်းမၢၼ်ႈ။ ၽွင်းၶဝ်ႈၶၢဝ်းလိူၼ် 6 ၼႆႉ ၼႂ်းမိူင်းတႆး မီးၾိင်ႈႁႅၼ်းတၢၼ်းၸွမ်းမႄႈၼမ်ႉ။ ပီႈၼွင်ႉဝဵင်းမိူင်းၼၢႆး ဢွၼ်ၸတ်းပွႆးယွၼ်းၼမ်ႉယွၼ်းၾူၼ် ၸိူင်ႉႁိုဝ်ၼႆ ႁဝ်းၶႃႈတေမႃးၾၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ တႄႇဢဝ်ႁူဝ်လိူၼ်မေႇၼႆႉမႃး ၸွမ်းဝၢၼ်ႈၼမ်ႉဢုၼ်ႇ ဝၢၼ်ႈလွႆလူင် ၼႂ်းၸႄႈဝဵင်းယွင်ႁူၺ်ႈၼႆႉ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း PNO ႁူမ်ႈႁွမ်းၵၼ်သေ သိုပ်ႇပဵၼ်ပၢင်တိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇၶဝ်ဢမ်ႇထၢတ်ႇလႄႈ ႁဵတ်းႁႂ်ႈၵူၼ်းပၢႆႈၽေး ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈ။ ဢေႃႈ တူၵ်းဢႃႈ တူၵ်းသွင်လုၵ်ႈ။ ဢၼ်ၵူၼ်းဝၢၼ်ႈၵူၼ်းသူၼ်ၶဝ် တေဢမ်ႇယူႇၶႃႈ မၼ်း ၶဝ်ပၢႆႈႁိုင်ၼႃႇၶႃႈ။ ပီႈၼွင်ႉၼမ်ႉမႆႈၶႃႈ လင်ႁိူၼ်းၼႆႉ ပေႃး 100 ၼႆႉ 50 ၼႆႉ ၵႂႃႇၶႃႈယဝ်ႉ ၽၢၵ်ႇဝၢၼ်ႈၼႃႇၶႃႈ။ တင်းသီႇႁႃႈဝၼ်းၼၼ်ႉ မၼ်းတေပဵၼ်ႁၢဝ်ႈႁၢဝ်ႈႁႅင်းႁႅင်းၶႃႈယဝ်ႉ ၶႃႈလၢမ်းတူၺ်းၶႃႈၼႃႇ။ ၶဝ်ယူႇတီႈၼၼ်ႈ ႁဵတ်းပွႆႇလူင်းၼႂ်းဝၢၼ်ႈၼမ်ႉဢုၼ်ႇၼၼ်ႉၶႃႈ။ ၽွင်းတေႃႈလဵဝ်ၼႆႉ ၶဝ်ဢဝ်မႃးႁိူဝ်းမိၼ်မႃးပွႆႇသွင်လမ်းၶႃႈဝႃႈ ဝၢၼ်ႈတၢင်းၸွႆႉၼႆႉ ၶဝ်လူင်းမႃးပွႆႇၵၼ်ၼၼ်ႉၶႃႈဝႃႈ မိူဝ်ႈလဵဝ်ၼႆႉၼႃႇ။ ဢေႃႈ လႆႈမႆႈၸႂ်ၶႃႈ။ ဢေႃႈ တီႈမိူဝ်းၵေႃႈ ဢမ်ႇႁၼ်တၢင်းဢဝ်ၶႃႈ။ ၶႃႈ ႁဝ်းၶႃႈတင်းဝၢၼ်ႈၼၼ်ႉ ၵၼ်မႃးယူႇသူႇဢၼ်တီႈၼႆႈၶႃႈဝႃႈ မီးတီႈဝၢၼ်ႈမွၵ်ႇပီႇၼႆႉၶႃႈ သုမ်းဢၼ်လဵၵ်ႉလဵၵ်ႉလွၵ်ႉလွၵ်ႉဢၼ်ၼႆႉၶႃႈ။ ထိုင်ႁႆႈထိုင်ၼၼ်ႉ ႁဝ်းၶႃႈ ၽုၵ်ႇသွမ်ႈဝႆႉၵေႃႈ မၼ်းလႆႈႁၼ်မဵဝ်းၶႃႈ။ မိူဝ်ႈတူၺ်းၵေႃႈ ဢမ်ႇလႆႈၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ ထုပ်ႉတၢင်းယၢပ်ႇၼႆႉ ႁဝ်းၶႃႈ တေၵႂႃႇတၢင်းတီႈၵေႃႈ ႁဝ်းၶႃႈ ဢမ်ႇႁၼ်တၢင်း ဢၼ်တေမိူဝ်းတၢင်းလင်ၵေႃႈ ႁဝ်းၶႃႈ ဢမ်ႇႁၼ်တၢင်းမိူဝ်း ႁဝ်းၶႃႈၼႆႉ လႆႈမႆႈၸႂ် လႆႈယၢပ်ႇၸႂ်တႄႉတႄႉၶႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်းၶဝ် မႃးသွၼ်ႈယူႇဝႆႉ ၸွမ်းပိုၼ်ႉတီႈဝဵင်းၸၢမ်ၵႃးလႄႈ ဝၢၼ်ႈမွၵ်ႇပီႇ။ လိူဝ်ၼၼ်ႉ တႃႇၵမ်ႉၸွႆႈၶဝ်ႈၼမ်ႉတၢင်းၵိၼ်သမ်ႉ သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၵူတ်ႇထတ်းၸွမ်းသဵၼ်ႈတၢင်းသၢႆတၢင်းလႄႈ ၵူၼ်းပၢႆႈၽေးၶဝ် ဢွၼ်ထူပ်းတၢင်းယၢပ်ႇ တႃႇလွင်ႈယူႇသင်ႈၵိၼ်သဝ်းၸိူဝ်းၼႆႉ။ တီႈၸၢမ်ၵႃးၼႆႉ ႁဝ်းၶႃႈၵေႃႈ ဢမ်ႇပႆႇၸၢင်ႈလႆႈၵႂႃႇၸွႆႈၶဝ်ၶႃႈၼၼ်ႉ။ တီႈၼၼ်ႈၼႆႉ မၼ်းၵႂႃႇယၢပ်ႇမႃးယၢပ်ႇဢေႇၼၼ်ႉၼႃႇၼေႃႈ။ ၵွင်ႈၵိၼ်ၵွင်ႈယႅမ်ႉ လႆႈၵေႃႈ မၼ်းဢဝ်ၵႂႃႇၼႆႉ မီးၵူၼ်းထၢမ်ၼၼ်ႉၼႃႇၼႃႇ။ မၼ်းတူဝ်တူဝ်ၼႆႉ တေဢမ်ႇဢဝ်ၵႂႃႇလႆႈၶႃႈ။ ၶဝ်ႈသၢၼ်ၼမ်ႉဢီႇၼမ်ႉမၼ်းၼႆႉ ၶဝ်ဢဝ်ၵႂႃႇယၢပ်ႇၼႃႇၶႃႈၼႆႉ။ ဢေႃႈ သထႃႇၼၵေႃႈ ပေႃးႁတ်းၸႃႇၵၼ် တင်းသွင်ဢၼ်ၼေႃႈၶႃႈ။ ပဢူဝ်းၶဝ်ၵေႃႈမီးၶႃႈ မၢၼ်ႈၵေႃႈမီးၶႃႈၼႆႉ။ လွင်ႈၵိၼ်လွင်ႈယႅမ်ႉၵေႃႈ ႁဝ်းၶႃႈ ထူပ်းတၢင်းယၢပ်ႇၼႃႇၶႃႈ။ ပီႈၼွင်ႉမႃးၸွႆႈၵေႃႈ မီးၵူၺ်းၼႆၵေႃႈ ၵူၼ်းၼမ်ၶႃႈၼေႃႈ။ မၼ်းမႃးၸွႆႈၼမ်ၼမ်ၵေႃႈ လႆႈၵေႃႈဢိတ်းၵေႃႈဢိတ်းၵႂႃႇၼၼ်ႉၶႃႈ။ ဢေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈ ဢၼ်ပိူၼ်ႈ ဢၼ်ပီႈၼွင်ႉၶႃႈၼႆႉ ၶဝ်ႁဵတ်းမၢၵ်ႇၶိူဝ်သူမ်ႈ မၢၵ်ႇၶိူဝ်သူမ်ႈၼႆႉ ၵၢၼ်မၢၵ်ႇၶိူဝ်သူမ်ႈၶဝ်မီး ႁဝ်းၶႃႈၵေႃႈ ၵၢမ်ႇလီ လႆႈၵႂႃႇၸၢင်ႈၵိၼ်တူဝ် ၵူႈဝၼ်း ၵူႈဝၼ်းၶႃႈၼႃႇ။ တႃႇၵိၼ်လဵင်ႉတွင်ႉၵႂႃႇၼႆႉ မၼ်းလႆႈၵႂႃႇဝၼ်းလႂ်ဝၼ်းၼၼ်ႉ 1 ဝၼ်း 10,000 12,000 လႆႈၵႃႈၼၼ်ႉၼႆၶႃႈ။ ၼႂ်းၸႄႈဝဵင်းယွင်ႁူၺ်ႈၼႆႉ သိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း PNO ၶဝ် ၵႆႉယိုဝ်းၵွင်ႈလူင်ပွႆႇမၢၵ်ႇသႂ်ႇၸွမ်းဝၢၼ်ႈၵူၺ်းဢမ်ႇၵႃး သမ်ႉၵႆႉပဵၼ်ပၢင်တိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇၶဝ်လႄႈ ၵူၼ်းဝၢၼ်ႈၼမ်ႉဢုၼ်ႇ ဝၢၼ်ႈလွႆလူင် ဝၢၼ်ႈယွင်လေးပိၼ်ႇ ဝၢၼ်ႈၼမ်ႉတူၵ်း ဝၢၼ်ႈၵုင်းသႃႇ ဝၢၼ်ႈဢိူင်ႇမူလႄႈ ဝၢၼ်ႈလိၼ်ပူၵ်ႇတႅၵ်ႇၸိူဝ်းၼႆႉ လႆႈဢွၼ်ၵၼ်ပၢႆႈၽေးဝႆႉ မီးဢမ်ႇယွမ်း 3,000။ ၵူၼ်းပၢႆႈၽေးၶဝ်ၸိူဝ်းၼႆႉ ၵမ်ႈၽွင်ႈပၢႆႈမႃး မိူဝ်ႈလိူၼ်ဢေႇပရႄႇ ပီ 2024၊ ၵမ်ႈၽွင်ႈၵေႃႈပၢႆႈမႃး ၽွင်းလိူၼ်ၾႅပ်ႇဝႃႇရီႇ ပီ 2025 ၼႆႉၼႆ ၽူႈၸွႆႈထႅမ်ၵူၼ်းပၢႆႈၽေး လၢတ်ႈၼႄႁဝ်းၶႃႈဝႆႉၶႃႈဢေႃႈ။ သိုၵ်းမၢၼ်ႈယိုဝ်းၵွင်ႈလူင်ပွႆႇမၢၵ်ႇသႂ်ႇ တီႈႁိမ်းဝၢၼ်ႈတယႅတ်ႉၶျူဝ်ႇ ၼႂ်းၸႄႈဝဵင်းၼွင်ၶဵဝ် ႁဵတ်းႁႂ်ႈၵူၼ်းမိူင်းလူႉတၢႆသီႇၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇ 5 ၶူပ်ႇၵေႃႉၼိုင်ႈလႄႈ လိူဝ်ၼၼ်ႉမီးၵူၼ်းမၢတ်ႇၸဵပ်းၸဵတ်းၵေႃႉၼႆၶႃႈ။ သိုၵ်းမၢၼ်ႈဢၼ်ပိုၼ်ၽၢဝ်ႇၵိုတ်းတိုၵ်းပဵၼ်တၢင်းၵၢၼ်ဝႆႉၼၼ်ႉ မႃးပွႆႇမၢၵ်ႇသႂ်ႇတီႈႁိမ်းဝၢၼ်ႈတယႅတ်ႉၶျူဝ်ႇ ၼႂ်းၸႄႈဝဵင်းၼွင်ၶဵဝ် မိူဝ်ႈဝၼ်းတီႈ 8 လိူၼ်မေႇ ပီ 2025 ၼႆႉလႄႈ လႆႈပဵၼ်ပၢင်တိုၵ်းၵၼ်တင်း TNLA ႁၢဝ်ႈႁႅင်း။ ၼႂ်းပၢင်တိုၵ်းၼႆႉ ၾၢႆႇသိုၵ်းမၢၼ်ႈ တပ်ႉၵွင်ႈလူင် 902 ၸႂ်ႉတရူင်းပွႆႇမၢၵ်ႇၸွႆႈသွင်လုၵ်ႈၵူၺ်းဢမ်ႇၵႃး ယင်းၸႂ်ႉၵွင်ႈလူင်ပွႆႇမၢၵ်ႇထႅင်ႈ ဢမ်ႇယွမ်း 16 လုၵ်ႈ။ လွင်ႈၼႆႉ ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 9 လိူၼ်မေႇၼႆႉၼႆၶႃႈ။ ဝၢၼ်ႈတယႅတ်ႉၶျူဝ်ႇ ဢၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇၼႆႉ ပဵၼ်ဝၢၼ်ႈဢၼ်ၸၢဝ်းၶိူဝ်းတၼုၶဝ်ယူႇသဝ်းဝႆႉ။ ယွၼ်ႉသိုၵ်းမၢၼ်ႈပွႆႇမၢၵ်ႇလူင်ၼႆႉ မီးၵူၼ်းလူႉတၢႆသီႇၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇ 5 ၶူပ်ႇၵေႃႉၼိုင်ႈ၊ မီးၵူၼ်းမၢတ်ႇၸဵပ်းၸဵတ်းၵေႃႉ။ ၼွၵ်ႈလိူဝ်ဝၢၼ်ႈတယႅတ်ႉၶျူဝ်ႇယဝ်ႉ ၸွမ်းပိုၼ်ႉတီႈဝၢၼ်ႈၼွင်လႅင် ဝၢၼ်ႈၵၢၼ်ႇၸီးၸိူဝ်းၼႆႉၵေႃႈ ပဵၼ်ပၢင်တိုၵ်းထႅင်ႈၵူၺ်းဢမ်ႇၵႃး တီႈဝၢၼ်ႈဢုမ်ႇတီးၸိူဝ်းၼႆႉၵေႃႈ သိုၵ်းမၢၼ်ႈၸႂ်ႉတရူင်း ပွႆႇမၢၵ်ႇၵွၼ်းၵွင်ႉထႅင်ႈလုၵ်ႈၼိုင်ႈၼႆၶႃႈ။ ၼႂ်းဝၼ်းထီႉ 8 လိူၼ်မေႇၼႆႉၵူၺ်းၼင်ႇၵဝ်ႇ တီႈဝၢၼ်ႈယႃႇပျိၼ်ႇၵေႃႈ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ သိုၵ်းမၢၼ်ႈၸႂ်ႉတရူၼ်းပွႆႇမၢၵ်ႇလူင်သွင်လုၵ်ႈ လိူဝ်ၼၼ်ႉ ယိုဝ်းၵွင်ႈလူင်သႂ်ႇထႅင်ႈသွင်လုၵ်ႈၼႆ ၸုမ်းသိုၵ်းတဢၢင်း TNLA ယင်းပိုၼ်ၽၢဝ်ႇဝႆႉပႃးထႅင်ႈ။ သိုၵ်းမၢၼ်ႈၼႆႉ ပိုၼ်ၽၢဝ်ႇၵိုတ်းတိုၵ်း တင်ႈတႄႇလိူၼ်မေႇ ဝၼ်းထီႉ 6 တေႃႇထိုင်ဝၼ်းထီႉ 31 ဝႃႈၼႆသေတႃႉ တိုၵ်ႉသိုပ်ႇႁႅၼ်းသိုၵ်းလေႃႇတိုၵ်းၸွမ်းပိုၼ်ႉတီႈ ၸုမ်းသိုၵ်းတဢၢင်း TNLA ၵုမ်းၵမ် မိူၼ်ၼင်ႇတီႈၼႂ်းၸႄႈဝဵင်းၼွင်ၶဵဝ်ၸိူဝ်းၼႆႉၵေႃႈ ယင်းတိုၵ်ႉၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ၸႂ်ႉၵွင်ႈလူင်ယိုဝ်းသႂ်ႇပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ တီႈၽၵ်းတူၸၢင်ႉၽိူၵ်ႇလႅၼ်လိၼ်မိူင်းတႆးမိူင်းၶႄႇ ဢၼ်မီးတီႈဝဵင်းမူႇၸေႊၼႆႉ ႁွင်ႈၵၢၼ်ၾၢႆႇလိူမ်ႈလႆလႄႈ ၾၢႆႇၵၢင်ႉယႃႈၼႃႉ ဢၼ်ယူႇတႂ်ႈသိုၵ်းမၢၼ်ႈ ၶၢႆၵိၼ်ၶႅပ်းဝႂ်လူတ်ႉၵႃးတၢင်ႇၵုၼ်ႇ တႃႇၶဝ်ႈထႅဝ်ၶၢမ်ႈလႅၼ်လိၼ်ၼႆၶႃႈ။ တႄႇဝၼ်းထီႉ 6 လိူၼ်မေႇ ပီ 2025 ၼႆႉမႃး တီႈၽၵ်းတူၸၢင်ႉၽိူၵ်ႇဝဵင်းမူႇၸေႊၼႆႉ တႃႇလူတ်ႉၵႃးၸိူဝ်းတၢင်ႇၼိူဝ်ႉ ပႃလႄႈၽၵ်းၶဵဝ်ၶဝ် တေလတ်းၶၢမ်ႈလႅၼ်လိၼ်ၼၼ်ႉ ၾၢႆႇလိူမ်ႈလႆတင်းၾၢႆႇၵၢၼ်တေႃႉသူင်ႇၵၢၼ်ႉယႃႈၼႃႉၶဝ် ၶၢႆၵိၼ်ၶႅပ်းဝႂ်တႃႇတေႃႉတၢင်ႇၶူဝ်းၵုၼ်ႇၸိူဝ်းၼႆႉၼႆၶႃႈ။ မိူဝ်ႈၶိုၼ်ႈလႆႈႁႃၶဝ်ႈဝႆႉၸႃႉ ၵႃႈၵူၼ်းႁိူၼ်း ၵႃႈတေႁႃၶဝ်ႈယူႇ ၵႃႈ မၼ်းမီးၵၢတ်ႉလင်ၵေႃႈ ထုၵ်ႇပၼ်ၼႃႇ ယႃႇၵၢင်ႉယႃႈၼႃႉ ပူဝ်ႇသႅတ်ႉတင်း တီႈ တီႈမႃးၶၢႆၵိၼ်ဢၼ်လႄႈၼႆႉ တီႈဝၼ်းၽယႃးၶဝ်ပွႆႇၶဝ်ႈ ၶဝ်ႈလမ်းဝၢၼ်ႈ ပုၼ်ႈၼႆႉမီးတႃႇ 10 လမ်းၵေႃႈလဵဝ် ၶဝ်ၵေႃႈပွႆႇၶဝ်ႈ 10 လမ်း ဢေႃႈ တႃႇ 10 လမ်းၼႆႉ ၶဝ်ၶၢႆၵိၼ်ၼႃႇ ၶဝ်သီႇပိၼ်ႇ 200 ဢႃႇ ႁႂ်ႈပူဝ်ႇသႅတ်ႉ 200 400။ တီႈၽၵ်းတူၸၢင်ႉၽိူၵ်ႇဝဵင်းမူႇၸေႊၼႆႉ ၵူႈပွၵ်ႈတႃႇလူတ်ႉၵႃးတေႃႉသူင်ႇၶူဝ်းၵုၼ်ႇ ၶဝ်ႈဢွၵ်ႇလႆႈ 1 ဝၼ်းဢမ်ႇယွမ်း 50 လမ်း။ ယၢမ်းလဵဝ်တႃႇလတ်းၶၢမ်ႈလႅၼ်လိၼ်ၼႆႉ ၾၢႆႇမိူင်းၶႄႇပၼ် 20 လမ်း ၾၢႆႇမိူင်းမၢၼ်ႈပၼ် 20 လမ်းၼႆသေ ၶိုၼ်းမႄးလၢႆႈပိူင်ဝႆႉ။ ၵူၺ်းၵႃႈ ၶႃႈႁၢပ်ႇၵၢၼ်ဢၼ်ယူႇတႂ်ႈသိုၵ်းမၢၼ်ႈသမ်ႉ ဢဝ်ဝႂ်ၶဝ်ႈထႅဝ်တႃႇၶၢမ်ႈလႅၼ်လိၼ် ၶႂ်ႈပၼ်ၵူၼ်းဢၼ်ပၼ်လႆႈငိုၼ်းၸိူဝ်းၼၼ်ႉလႄႈ တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၵူၼ်းတၢင်ႇၵုၼ်ႇၶဝ်တႄႉတႄႉၼႆၶႃႈ။ ၵႃးဢၼ်ၶႃႈတူင်ႉလႆႈ ယႃႉၽၵ်းၶဵဝ် ၼိူဝ်ႉပႃတႄႉၵေႃႈ ၵုၼ်ႇႁႅင်ႈ ၶူဝ်မဵဝ်းတၢင်းၵိၼ်ၼႆႉ ၵႃးဢၼ်ၶႃႈတူင်ႉတူင်ႉၶႃႈၼႃႇ ႁူဝ်ႁူဝ်ၶႃႈ ယႃႉပႃးမိူင်းၶႄႇၵေႃႈ 20 လမ်း ပႃးၵေႃႈ 20 လမ်း ၶႂ်ႈ 40 လမ်း ဝၢၼ်ႈတမ်းၶဝ်ႈလႆႈမႅၼ်ႈၼႃႇ ၶဝ်ႈဝၼ်းၶႂ်ႈဢၼ်ၼႆႉ ၵႃႈလီၵႂႃႇ။ တႄႇဢဝ်ႁူဝ်လိူၼ်မေႇ ပီ 2025 ၼႆႉမႃး တီႈၽၵ်းတူၸၢင်ႉၽိူၵ်ႇ လႅၼ်လိၼ်မိူင်းတႆးမိူင်းၶႄႇ ဝဵင်းမူႇၸေႊၼႆႉ ၾၢႆႇၵဵပ်းၶွၼ်ႇမိူင်းမၢၼ်ႈ လႅၵ်ႈလၢႆႈၽူႈႁၢပ်ႇၵၢၼ်။ ယွၼ်ႉၼၼ် တႄႇဢဝ်ဝၼ်းထီႉ 1 ထိုင်ဝၼ်းထီႉ 5 လိူၼ်မေႇၼႆႉ ယင်းႁႄႉႁၢမ်ႈဢမ်ႇပၼ်လူတ်ႉၵႃးၵူၼ်းႁိူၼ်းၶၢမ်ႈလႅၼ်လိၼ်။ ယၢမ်းလဵဝ် တီႈၽၵ်းတူလႅၼ်လိၼ်မိူင်းတႆးမိူင်းၶႄႇ ၼႂ်းဝဵင်းမူႇၸေႊ ၸွမ်းပိုၼ်ႉတီႈၽၵ်းတူၸၢင်ႉၽိူၵ်ႇ ၽၵ်းတူႁေႃၶမ်းၼႆႉ ၼွၵ်ႈလိူဝ်ၶိူင်ႈၸၢၵ်ႈတင်းၶိူင်ႈၾႆးၾႃႉယဝ်ႉ မီးသုၼ်တေႃႉသူင်ႇၶူဝ်းၵုၼ်ႇၵိၼ်ယမ်ႉ ၸွမ်းၼင်ႇဢၼ်မၵ်းမၼ်ႈဝႆႉယဝ်ႉၼႆၶႃႈ။ ၼႂ်းၸႄႈဝဵင်းပၢင်လွင်းၼႆႉ ၼဵင်ႈဢွၵ်ႇပူင်းလီသေတႃႉ ပီၼႆႉၼဵင်ႈမႂ်ႇဢမ်ႇပေႃးဢွၵ်ႇၼမ်။ လိူဝ်ၼၼ်ႉ ၶၼ်ၼဵင်ႈႁႅင်ႈၵေႃႈ လူတ်းယွမ်းမႃးၵူႈမိုဝ်ႉၵူႈဝၼ်းလႄႈ ၸဝ်ႈသူၼ်ၶဝ်ဢမ်ႇမီးၼမ်ႉမႅတ်ႈၼမ်ႉတွၼ်းၼႆၶႃႈ။ ယၢမ်းလဵဝ် ၶၼ်ၼဵင်ႈႁႅင်ႈၼႆႉ လုၵ်ႉတီႈ 1 ၸွႆႉလႆႈ 20,000 ပၢႆ ယွမ်းလူင်းထိုင် 1 ၸွႆႉ 10,000 ပၢႆၵူၺ်းယဝ်ႉၼႆၶႃႈ။ ၼဵင်ႈႁႅင်ႈၼႆႉ 20,000 ပၢႆၼႆႉ ပဵၼ်ဢၼ်လီသုတ်းၶႃႈၼႃႇ။ ဢၼ်ၼႆႉ 15,000 16,000 ၼၼ်ႉၼႃႇ ၼႆႉ ပီၵၢႆၼႆႉ ၶဝ်ႈမိူဝ်ႈလဵဝ်ၼၼ်ႉၼႃႇ။ မၼ်းၵေႃႈ ပေႃးဢွၵ်ႇႁႅင်းၼႃႇ ပေႃးဢွၵ်ႇႁႅင်းၼႃႇ လႆႈသင်ႇသုမ်းဢႃႈ။ မိူဝ်ႈလဵဝ်ၶဝ် ၸိုင်ၵူႈပွၵ်ႈၼႆႉ လႆႈႁွင်ႉၵူၼ်းယၢၵ်ႈ ၵူၼ်းၸွႆႈယၢၵ်ႈၼၼ်ႉ ၵူၼ်းဢီႈသင်ၼၼ်ႉၼႆႉ မိူဝ်ႈလဵဝ် ၶဝ်ၵေႃႈယၢၵ်ႈ ဢဝ်ႁင်းၵူၺ်း မၼ်းပေႃးလႆႈႁွင်ႉၵူၼ်းၸၢင်ႈၼၼ်ႉၼေႃႈ။ ပေႃးမီးၼမ်ႉၼၼ်ႉၼႃႇ တွၼ်ႈၼၼ်ႉ တွၼ်ႈ မၼ်းဢွၵ်ႇႁႅင်းဢႃႈ မၼ်းဢွၵ်ႇ တႄႉဝႃႈ ၶႂ်ႈဢၢမ်းမီးၼႃႇဝႃႈ။ ပီၼႆႉတႄႉ ၼဵင်ႈမၼ်းပေႃးဢွၵ်ႇၼမ်ၼႆႉ ၼဵင်ႈၼႆႉၶႅမ်ႉယူႇ မၼ်းပေႃးဢွၵ်ႇၼမ်။ ၼိုင်ႈသူၼ်ၼႆႉ ၶႃလႆႈ 200 ၼႆ ပီၼႆႉ ၶႃလႆႈမွၵ်ႈ 70 ၸိူင်ႉၼႆၼႆႉ။ ၵွပ်ႈမၼ်းတေလႆႈၶိုၼ်းၼိုင်ႈၶိင်ႇၼႆႉၵေႃႈ မၼ်းတေပဵၼ်ႁၢင်ႈၼႆႉ မၼ်းတေပဵၼ်ဝၢႆးလိူၼ် 5 ၼႃႇ ၶျူၺ်ႇၽီႇမၼ်းၸႂ်ႈလႄႈ ၽၢႆႇၼႃႈလိူၼ် 5 တႄႉ မၼ်းၶႅမ်ႉယူႇ မိူဝ်ႈလဵဝ်ၼႆႉတႄႉ ၶၼ်မၼ်းတူၵ်းမႃးလၢႆလၢႆဢႃႈၼႃႇ။ မိူဝ်ႈလဵဝ်ၼႆႉ ပၵဵပ်းၵႃႈဝႃႈတႄႉ မီးမိုၼ်ႇပၢႆသွင်သၢမ် ၸိူင်ႉၼႆ။ ၼင်ႇႁိုဝ်ၼဵင်ႈတေဢွၵ်ႇယွတ်ႈၼုမ်ႇမႂ်ႇမႃးၼႆႉ ၸဝ်ႈသူၼ်ၶဝ်လူဝ်ႇတိုၼ်းလၢင်းတႃႇလုမ်းလႃးလၢႆၶၵ်ႉတွၼ်ႈ။ ပီၼႆႉၼဵင်ႈမႂ်ႇဢမ်ႇဢွၵ်ႇၼမ်လႄႈ ၸဝ်ႈသူၼ်ၶဝ်ထူပ်းတၢင်းယၢပ်ႇၽိုတ်ႇဝႆႉယူႇ။ ပေႃးဝႃႈတႄႉ ပၢင်လွင်းၼႆႉ မၼ်းပဵၼ်ဝဵင်းၼိုင်ႈၼႆႉၼႃႇ။ ပေႃးဝႃႈတႄႉ တုမ်ႉတိူဝ်ႉ မိူဝ်ႈလဵဝ်ၼႆႉ ဢၼ်ငိုၼ်းၶဝ်ႈဢၼ်ၼႆႉ ငိုၼ်းဢွၵ်ႇၼႆႉ မၼ်းၶၼ်ၵူၼ်းၼႆႉ ၵႃႈယႃႇမူတ်းဢဝ်ၼေႃႈ။ ၶိင်ႇလိူၼ် 6 ၼႆႉ လိူၼ် 7 ၼႃႇ ပေႃးလိူၼ် 7 ၼႆႉ မၼ်းလူဝ်ႇၸွၼ်ႉယႃႈပွၵ်ႈ ဢၼ်တေလႆႈဝႃႈ သူၼ်ၼႆႉ မီးယူႇ ၵူၼ်းၵဵပ်းမီး။ ၼွၵ်ႈလိူဝ်တီႈဝဵင်းပၢင်လွင်းယဝ်ႉ ဝဵင်းယႂႃႇငၢၼ်ႇၼႆႉၵေႃႈ ၶၼ်ၼဵင်ႈဢမ်ႇမီးၵႃႈၶၼ်။ ၼဵင်ႈဝႂ်ၶဵဝ်ၼိုင်ႈၸွႆႉ ယင်းလႆႈငိုၼ်းမၢၼ်ႈ 3000 မွၵ်ႈၼႆႉၵူၺ်း။ ယွၼ်ႉၵူၼ်းႁပ်ႉသိုဝ်ႉၼဵင်ႈ တဵၵ်းၵႃႈတဵၵ်းၶၼ်လႄႈ ၸဝ်ႈသူၼ်ဢၼ်ၽုၵ်ႇၼဵင်ႈၶဝ် တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉ ဢမ်ႇမီးလွင်ႈၵုမ်ႇထူၼ်ႈၼႆၶႃႈ။ မိူင်းတႆးပဵၼ်မိူင်းမီးၸၢဝ်းၶိူဝ်းယူႇၼမ် တႃႇၵၢၼ်ပၢႆးမၢၵ်ႈမီးသမ်ႉ ၸႂ်ယႂ်ႇၵၢၼ်ၽုၵ်ႇသွမ်ႈ။ ပေႃးထိုင်ၶၢဝ်းလိူၼ် 6 မိူၼ်ၼင်ႇယၢမ်းလဵဝ် ၵူၼ်းမိူင်းတႆးမီးၾိင်ႈႁႅၼ်းတၢၼ်း ၸွမ်းၼမ်ႉႁူးၼမ်ႉႁွင်ႈၸိူဝ်းၼႆႉသေ ယွၼ်းၼမ်ႉယွၼ်းၾူၼ်။ တီႈၼႂ်းၸႄႈဝဵင်းမိူင်းၼၢႆးၼႆႉ ၵူၼ်းမိူင်းပိုၼ်ႉတီႈၶဝ် ႁဵတ်းပွႆးယွၼ်းၼမ်ႉယွၼ်းၾူၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးယၵ်ႉယဵမ်ႈတူၺ်းၸွမ်းၵၼ်ၶႃႈၼေႃႈ။ တႄႇမိူဝ်ႈပူႇပၢၼ်ႇမွၼ်ႁဝ်း ဢွၼ်ႁဵတ်းမႃးသၢင်ႈဝႆႉၼၼ်ႉၼေႃႈ ပဵၼ်ပွႆးၸၢၵ်ႈတေႃႇၼႆလႄႈ မၼ်းပဵၼ်ဝၼ်းလိူၼ် 6 မူၼ်းၼႆၼေႃႈ။ ပေႃးထိုင်မႃးဝၼ်းၼႆႉၼႆ ႁဝ်းၶႃႈတေဢွၼ်လုၵ်ႈလုၵ်ႈလၢၼ်လၢၼ်မႃးဢေႈ။ တီႈတႄႉတႄႉလႄႈ မၼ်းပဵၼ်ဝၼ်းၽုၵ်ႉထႃႉၽြႃးပဵၼ်ၸဝ်ႈၵေႃႈ သႂ်ႇသေတႃႉၵေႃႈ မၼ်းပဵၼ်ပွႆးယွၼ်းၼမ်ႉၼေႃႈ။ တႃႇတေၸဝ်ႈႁႆႈၸဝ်ႈၼႃးၶႃႈ ၼင်ႇႁိုဝ် တွၼ်ႈတႃႇသဵၼ်ႈတၢင်းၼႃးမိူင်းၼၢႆးႁဝ်းၶႃႈၼႆႉၵေႃႈ ဢၼ်သဵၼ်ႈၼမ်ႉၼႆႉ မၼ်းလႆလူင်းမႃးၼႆႉ လႆႈလဵင်ႉ လၢၼ်ႇလၢတ်ႈလူင်းၼႃးႁဝ်းတႃႇ မိူင်းၼၢႆးတင်းသဵင်ႈၼၼ်ႉၼေႃႈ။ တႃႇတေလႆႈႁဵတ်းၼႃးၼႆ ႁဝ်းၶႃႈၵေႃႈ ၵွပ်ႈပိူဝ်ႈၼၼ်လႄႈ တုမ်ႉၸမ်ႁဝ်းၵေႃႈ မီးၵူႈပီၵူႈပီၼႆ မၼ်းပဵၼ်ပွႆးယွၼ်းၼမ်ႉ။ မႃးၼမ်ႉႁူးၸၢၵ်ႈတေႃႇၶႃႈ မိူၼ်ဝၼ်းလိူၼ် 6 မူၼ်းၶႃႈ။ ဢေႃႈ ႁဝ်းမႃးလူႇမႃးဝႆႈ ပဵၼ်ပွႆးၵူႈပီၶႃႈ။ ဢေႃႈ ၵေႃႈၼႆ ပွႆးယွၼ်းၼမ်ႉယွၼ်းၾူၼ် ပွႆးၽြႃး ပွႆးၼမ်ႉႁူးၸၢၵ်ႈတေႃႇ မႃးတႆႈတဵၼ်းႁေ မႃးတႆႈတဵၼ်းႁွမ်ႁေ မႃးလူႇၶဝ်ႈၸွမ်းၽၵ်းၸွမ်းႁေၼႆဢေႃႈ မႃးလူႇသမ်ႉတေႃႇႁေၼႆဢေႃႈ မႃးယွၼ်းၵုသူဝ်ႇႁေၼႆဢေႃႈ ပွႆးၼႆႉၼၼ်ႉၼေႃႈ ဢဝ်မႃးဢဝ်ၵုသူဝ်ႇမႃးဝႆႈ ၼမ်ႉမႃးဝႆႈ လွႆမႃးဝႆႈ ၸဝ်ႈႁူၺ်ႈၸဝ်ႈလွႆ မႃးဝႆႈၽြႃးၼၼ်ႉၼႃႇ မႃးဝႆႈၸဝ်ႈလၵ်းၵႃးၼၼ်ႉၼႃႇ။ ဢေႃႈ ထုင်းတႆးႁႃႉၼေႃႈ။ တီႈၼမ်ႉႁူးၸၢၵ်ႈတေႃႇၼႆႉ ၼွၵ်ႈလိူဝ်လွင်ႈႁႅၼ်းတၢၼ်းယဝ်ႉ မီးလွင်ႈပွႆႇၼူၾႆးၸိူဝ်းၼႆႉပႃး ၼင်ႇႁိုဝ်ၾိင်ႈတိုၼ်းသၽႃႇဝ တေၶဵဝ်ၸမ်ႉၼမ်ႉလိူင်ႇၼၼ်ႉၵေႃႈ ၵမ်ႈၽွင်ႈယင်းဢွၼ်ၵၼ်မႃးၽုၵ်ႇသွမ်ႈတူၼ်ႈမႆႉပႃးထႅင်ႈၼႆၶႃႈ။ ဢေႃႈၶႃႈ ၸႂ်ႈၶႃႈၼေႃႈ မၼ်းပဵၼ်ၵွပ်ႈပိူဝ်ႈတူၼ်ႈမႆႉႁဝ်းၶႃႈႁၢင်ႇမႃး ဢၼ်တၢင်းမႆႈၵေႃႈ တူၼ်ႈမၼ်းတိုဝ်းၶိုၼ်ႈမႃးတင်းၼမ်ၶႃႈၼေႃႈ ၵွပ်ႈပိူဝ်ႈပႃႇမႆႉႁဝ်းၵေႃႈ ဢမ်ႇမီးလိူင်ႇ ဢမ်ႇမီးၼမ်မႃးၼႆလႄႈ ၼၼ်ႉၵေႃႈ ဢၼ်ၸႃႉမီးဝႃႈၼႃႇ ပီႈၽူႈမီးပၢႆႇပုၼ်ႈၽွၼ်းႁဝ်း ၸၢင်ႈၵေႃႈပဵၼ်လႆႈ ဢဝ်ဢဵၼ်ႁႅင်းၵေႃႉဢိတ်းၵေႃႉဢွတ်းၶႃႈၼေႃႈ ႁၢပ်ႇၵေႃႉဢိတ်းၵေႃႉဢွတ်း ၵွပ်ႈပိူဝ်ႈၼၼ်လႄႈ တင်းလွင်ႈၽုၵ်ႇပႃႇမႆႉႁဝ်းၵေႃႈ တေမီးမႃးၶိုၼ်းၼႆၶႃႈၼေႃႈ။ ပႃႇမႆႉႁဝ်းၶႃႈ ပႃႇထိူၼ်ႇႁဝ်းၶႃႈတီႈၼႆႈၼေႃႈ ႁဝ်းၶႃႈတေၵႅတ်ႇၶႄဝႆႉပၼ် ၼင်ႇႁိုဝ်ပေႃးႁဝ်းၵႅတ်ႇၶႄပၼ်ၼႆ ၼမ်ႉႁူးၼႆႉၵေႃႈ တေဢမ်ႇမီးလႆႈ တေၵွႆၵႂႃႇတီႈၼၼ်ႈၼေႃႈ။ ၵွပ်ႈပိူဝ်ႈဝႃႈ သၽႃႇဝၼႆႉ ပေႃးႁဝ်းယႃႉမၼ်းၵေႃႈ သၽႃႇဝၵေႃႈ မၼ်းတေယႃႉႁဝ်းၶိုၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ တီႈသၽႃႇဝၼႆႉ ႁဝ်းၶႃႈဢမ်ႇယႃႉၼႆလႄႈ ႁဝ်းၶႃႈတေၵုမ်းထိင်းၵႂႃႇတၢင်းၼႃႈၼၼ်ႉၼေႃႈ တင်းသဵင်ႈၼႃႇ မိူင်းၼႃးၶႃႈ။ ပွႆးယွၼ်းၼမ်ႉယွၼ်းၾူၼ် တီႈၼမ်ႉႁူးၸၢၵ်ႈတေႃႇၼႆႉ ၵူၼ်းမိူင်းပိုၼ်ႉတီႈၶဝ်ယုမ်ႇယမ်ဝႃႈ တေႁဵတ်းႁႂ်ႈၾူၼ်လိူင်ႇၼမ်ႉလီၵႂႃႇတင်းပီ တေမီးၽွၼ်းလီတႃႇၵၢၼ်သူၼ်ႁႆႈၼႃးၸိူဝ်းၼႆႉၼႆၶႃႈ။ ဢေႃႈ ႁႄႉ ၾူၼ်ၵေႃႈမႃးလီ ၾူၼ်ၵေႃႈမႃးလိူင်ႇ ၼမ်ႉၵေႃႈႁႄႉလိူင်ႇၼႆဢေႃႈ။ ၼမ်ႉၵေႃႈႁႄႉၵိုၼ်း ႁဵတ်းသင်ၵေႃႈႁႄႉတူင်ႇမၢၼ်ႇၼႆဢေႃႈ။ ဢေႃႈ မၼ်းလီၵူႈမဵဝ်းၶႃႈဢေႃႈ လီၵူႈမဵဝ်းဢေႃႈ။ မီးတီႈႁဝ်းမေႃတိုင်ႇမေႃလၢတ်ႈမေႃယွၼ်းဢေႃႈ။ ယွၼ်းသူးႁႄႉယူႇလီၵိၼ်ဝၢၼ် ယႃႇမီးၽေးသင် ႁဵတ်းသင်တူဝ်ၵူဝ်သင်မၼ်းၼႆဢေႃႈ။ ၵတ်ႉတၼ်းယၢၼ်ၶိုၼ်ႈဢဝ်ၼႆႉၵွၼ်ႇၼႃႈ ယႃႇပၼ်ႁႂ်ႈမီးၽေးသင်ၶႃႈၼႆ။ ဢေႃႈ ႁႂ်ႈလီတေႃႇၸူဝ်ႈလုၵ်ႈပၼ်လၢၼ်ၼႆဢေႃႈ။ လွင်ႈယုမ်ႇယမ်ၼႆၵေႃႈ ၶဝ်မႃး မၼ်းပဵၼ်ပၢၼ်ပူႇမွၼ်ႇႁဝ်းဢွၼ်ႁဵတ်းမႃးၶႃႈၼေႃႈ။ လွင်ႈယုမ်ႇယမ်ဢၼ်ဝႃႈၼၼ်ႉတႄႉ ဝၼ်းဝၼ်းဝႃႈ သင်ဝႃႈပွႆးၼမ်ႉႁူးၸၢၵ်ႈတေႃႇၼႆႉၼႆ ဝၼ်းလႂ်သေဢမ်ႇဝႃႈ ဝႃႈလိူၼ် 6 မူၼ်း ပေႃးဝႆးမၼ်းမႃးၵေႃႈ ၾူၼ်ၼၼ်ႉၵေႃႈမႃးတႄႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈယွၼ်းၼႆ ၼင်ႇႁိုဝ် ပေႃးဝႃႈၶၢဝ်းၼႆႉမႃး ပေႃးဝၼ်းလိူၼ် 6 ဝၢႆးလိူၼ် 6 မူၼ်းၼႆႉၼႆ ႁဝ်းၶႃႈၵေႃႈ ၸဝ်ႈႁႆႈၸဝ်ႈၼႃးၵေႃႈ တေလူင်းတူင်ႈၵၼ်ၼေႃႈ တေလူင်းထႆ တေလူင်းဝၢၼ်ႇၵႃႈၵၼ် တႃႇတေႁဵတ်းသိုပ်ႇၼႃႈၶၢဝ်းၼႃႈ တႃႇတေၽုၵ်ႇသွမ်ႈၵႂႃႇတၢင်းၼႃႈၼၼ်ႉၼႃႇၼေႃႈ။ ၵေႃႈ ႁဝ်းၶႃႈလႆႈမႃးယွၼ်းၾူၼ် ၵူႈပီၵူႈပီၼႆၶႃႈၼေႃႈ။ ပွႆးယွၼ်းၼမ်ႉယွၼ်းၾူၼ်ၼႆႉ ၼွၵ်ႈလိူဝ်တီႈဝဵင်းမိူင်းၼၢႆးယဝ်ႉ မိူၼ်ၼင်ႇၸွမ်းဝဵင်းမွၵ်ႇမႆႇ လၢင်းၶိူဝ်း ႁူဝ်ပူင်းလႄႈ တၢင်ႇတီႈတၢင်ႇဝဵင်းၸိူဝ်းၼႆႉၵေႃႈ ဢွၼ်ၸတ်းႁဵတ်းမိူၼ်ၵၼ်။ ပွႆးၼႆႉ ၼွၵ်ႈလိူဝ်ႁႅၼ်းတၢၼ်းၸွမ်းမႄႈၼမ်ႉယဝ်ႉ ၵမ်ႈၽွင်ႈၸတ်းႁဵတ်းပွႆႇၼူၾႆး ၵမ်ႈၽွင်ႈႁဵတ်းလွင်ႈမူတ်းသႂ် ဢွၼ်ၸတ်းပွႆးလၢင်ႉၵျွင်း ဝတ်ႉဝႃးၽႃသိူဝ်ႇၸိူဝ်းၼႆႉၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။